ယႃႈလမ်ၼိုင်ႈၸွႆႉၼႆႉၼႃႇ ပေႃးမီးၼမ်ၵေႃႈ လႆႈသၢင်ႈၼမ် လႆႈမီးဢေႇသၢင်ႈဢေႇၼႃႇ။ တီႈၼႆႈၵေႃႈ လႆႈသၢင်ႈငိုၼ်းသၢင်ႈယႃႈ။ ယႃႈၼၼ်ႉၵေႃႈ ၶဝ်တေမႃးတႅပ်းတတ်းပဵၼ်ငိုၼ်းၼၼ်ႉၶႃႈၼေႃႈ။ ပေႃးဝႃႈယႃႈၼိုင်ႈလုၵ်ႈၼႆႉ တူၵ်းမွၵ်ႈငိုၼ်းၵႃႈႁိုဝ်ၼႆ ၶဝ်တေဢဝ်ယႃႈလၢႆၵႅပ်ႈ ဢဝ်ယႃႈလၢႆၶၼ် ၶဝ်ႁဵတ်းၸိူင်ႉၼႆၵေႃႈမီးၶႃႈလူး ၼႂ်းမိူင်းတႆးၶႃႈၼႆႉၼႃႇ။ ပွတ်းပၢင်လူင် သၼ်ၼဵၼ်းဝႃႈ မိူင်းၵိုင်ဝႃႈ ၸိူင်ႉၼႆ သၢင်ႈၶွၼ်ႇယႃႈလႆႈၶႃႈလူး။ ၵူၼ်းဝၢၼ်ႈၵူၼ်းမိူင်းၼႆႉ သၢင်ႈပၼ်ၽႂ်လႃႇၼႆ သၢင်ႈပၼ်သိုၵ်းတႆးၶႃႈၼႃႇ။ သၢင်ႈပၼ်သိုၵ်းတႆး သၢင်ႈပၼ်သိုၵ်းဝႃႉ မၼ်းသၢင်ႈၵူၺ်း ၸမ်ပျီႇတူႉၸိတ်ႉၵေႃႈ သၢင်ႈပျီႇတူႉၸိတ်ႉၼႃႇ ၸိူင်ႉၼႆယဝ်ႉၼႃႇ။ ၶဝ်ၵေႃႈဝႃႈ ၵူၼ်းမိူင်းၼႆႉ ပေႃးဢမ်ႇႁဵတ်းသူၼ်ယႃႈ ၶဝ်ဢမ်ႇၸၢင်ႈႁဵတ်းသင် ယူႇၸွမ်းႁူၺ်ႈၸွမ်းလွႆ မၼ်းမီးၵႃႈမီးၶၼ် ႁဵတ်းၶဝ်ႈႁဵတ်းႁႆႈႁဵတ်းၼႃးၵေႃႈ ပေႃးမီးၵႃႈမီးၶၼ်ၼႆ ပေႃးၶဝ်ႁဵတ်းသူၼ်ယႃႈၼႆ ၶၢဝ်းယၢမ်းၵေႃႈပွတ်းၼႃႇ ထၢမ်လႆႈငိုၼ်းၼမ်ၼႃႇ။ ႁဵတ်းၸိူင်ႉၼႆ ၸုမ်းယိပ်းၵွင်ႈၵၢင်ႇၵေႃႈ လႆႈၵိၼ်ၸွမ်းၵႂႃႇၼႃႇ။ ၵူၺ်းၵႃႈ မၼ်းၼႃႇၽႂ်ၼႃႇ ၵူၼ်းဝၢၼ်ႈၼႃႇ ဢူၺ်း ယႃႈၼမ်ၵေႃႈ ၵူၼ်းၼႆႉ ပေႃးႁဵတ်းၵေႃႈ ၵိၼ်ဢဝ်ၶႃႈလႄႈၼႃႇ။ တင်းႁဵတ်းတင်းၵိၼ် တင်းႁဵတ်းတင်းၶၢႆၶႃႈၼႃႇ ယႃႈၼႆႉၼႃႇ။ တႄႇဝႃႈ ယႃႈၼႆႉ မၼ်းပဵၼ်ယႃႈ ပေႃးၵႂႃႇတူၵ်းသႂ်ႇၼႂ်းၼႃႈႁိူၼ်းၽႂ်ၵေႃႈ ၼႃႈႁိူၼ်းၵေႃႉၼၼ်ႉၵေႃႈ လူႉလႅဝ်ၵူၼ်ႇပင်းၵႂႃႇ ယွၼ်ႉပိူဝ်ႈမၼ်းၵေႃႈ မီးတင်းၼမ်တႄႉတႄႉၼႆႉ။ တႄႇဝႃႈ ဢိင်ဢဝ်လွင်ႈတၢင်းဢၼ် ပၼ်ႁႃတၢင်းမိူင်းထႆးလႄႈ UWSA ၶဝ် မၼ်းၵေႃႈယူႇၵႃႈ ၽုတ်းပေႃႇၼမ်ၶိုၼ်ႈမႃး ၵူႈဝၼ်းၵူႈဝၼ်းၼႆႉ ဢၼ်ၼႆႉ ဝၼ်းတၢင်းၼႃႈမႃး ၸၢင်ႈၵိူတ်ႇပဵၼ်ပၢင်တိုၵ်းၵၼ်တႄႉယူႇႁိုဝ် ဢၼ်ဝႃႈၼၼ်ႉၵေႃႈ ႁဝ်းတေလႆႈတူၺ်းထႅင်ႈၶႃႈၼေႃႈ။ ႁဝ်းတေလႆႈတူၺ်းၵႂႃႇထႅင်ႈတၢင်းၼႃႈ ဝႃႈ ပေႃးႁဝ်းမႃးတူၺ်းလၢႆလၢႆၽၢႆႇတႄႉ ၶဝ်ၶႂ်ႈႁႂ်ႈၸႂ်ႉႁႅင်းသိုၵ်းႁႂ်ႈၵႄႈၵမ်းလဵဝ်ၶႃႈၼႃႇ။ ပေႃးမႃးတူၺ်းလၢႆၽၢႆႇ ဝႃႈၽၢႆႇထတ်းသၢင်ၵၢၼ်မိူင်းၶွင်ၶဝ်ၼႆႉ ဢမ်ႇဝႃႈၽၢႆႇ ၶဝ်ဝႃႈၽၢႆႇၶၢၼ်ႉၶႃႈၼေႃႈ၊ ၽၢႆႇၶတ်းၶၢၼ်ႉ ၼႂ်းပႃႇတီႇလၢႆလၢႆၽၢႆႇ ဢၼ်ပဵၼ်ၽၢႆႇၶတ်းၶၢၼ်ႉၵေႃႈ ႁႂ်ႈၵႄႈ ႁႂ်ႈႁၼ်ၼမ်ႉႁၼ်တူဝ်မၼ်း ထုၵ်ႇလီလႆႈၵႄႈ ၸိူင်ႉႁိုဝ်ၵေႃႈ ႁႂ်ႈၵႄႈၵႂႃႇ။ ဢမ်ႇၸႂ်ႈဝႃႈ လၢတ်ႈႁႂ်ႈဢဝ် ႁႂ်ႈမၼ်းတူၺ်းႁၢင်ႈလီၵႂႃႇဝၼ်းဝၼ်းၵူၺ်းၼႆၶႃႈၼေႃႈ။ ၽၢႆႇဝိၸႃႇၵၢၼ်ၶဝ် ၽၢႆႇၵၢၼ်မိူင်းၶဝ်ၼေႃႈ ၽၢႆႇဢၼ်ပၵ်းတႃပႂ်ႉတူၺ်းၶဝ် ၸိူဝ်းၼႆႉ ၶဝ်ၵေႃႈ ၶဝ်ၶႂ်ႈၵႄႈ ၸႂ်ႉမႆႉၶႅင်ႁႂ်ႈၵႄႈဝႃႈၼေႃႈ။ ၸွမ်ၽွင်းလူင်ထၵ်ႉသိၼ်ၼႆႉ မၼ်းပဵၼ်ၵူၼ်းလဵၼ်ႈၵၢၼ် မၼ်းၸဝ်ႈပဵၼ်ၵူၼ်းလဵၼ်ႈၵၢၼ်မိူင်းၼႆ။ ဢၼ်လႂ်ၵူၼ်းမိူင်းလႅပ်ႈသူၼ်ၸႂ် ဢၼ်ၵူၼ်းမိူင်းလႅပ်ႈပၼ်ၶၼႅၼ်း ပၼ်သဵင်မၼ်းၼၼ်ႉ မၼ်းၵေႃႈတေဢွၵ်ႇမႃးလၢတ်ႈၼႃႇ ႁဵတ်းလႆႈဝႆႉသေၵွၼ်ႇၼႃႇ မၼ်းလၢတ်ႈဝႆႉတၢင်းၼႃႇ ၵူၼ်းမိူင်းၼႆႉ မၼ်းၵဵဝ်ႇၼႅဝ်းၼႆႉ ၵူၼ်းၵၢၼ်မိူင်းၶဝ်ၼႆႉ ၶဝ်ၵေႃႈႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ ပေႃးဢၼ်တူဝ်ထူပ်းမိုဝ်းလူဝ်ႇႁဵတ်းတႄႉတႄႉၼႆႉ ဢမ်ႇႁဵတ်း ပေႃးဢၼ်ၼႆႉ ၵူၼ်းမိူင်းသူၼ်ၸႂ်ၼႆႉ ၶဝ်မႃးလၢၵ်ႈဢဝ်ဢၼ်ပိူၼ်ႈသူၼ်ၸႂ်ၼၼ်ႉ ဢွၵ်ႇမႃးလၢတ်ႈ ႁႂ်ႈၵူၼ်းမိူင်းၼႆႉပၼ်ႁႅင်း မၼ်းပဵၼ်ၸိူင်ႉၼၼ်ၼၼ်ႉၶႃႈၼေႃႈ။ ဢၼ်ၸိူဝ်းၼႆႉတႄႉ ႁဝ်းတေႁႂ်ႈၵိုင်ႉၵၢင်ႉယုမ်ႇ ၵေႃႈပႆႇၸၢင်ႈယုမ်ႇ ၵူၺ်းၵႃႈႁဝ်းတေလႆႈတူၺ်းၶႃႈၼေႃႈ။ ဢၼ်ၼၼ်ႉတႄႉ ပၼ်ႁႃမိူင်းထႆး လႄႈ တပ်ႉသိုၵ်း UWSA ၼႆႉ မၼ်းပႆႇယဝ်ႉၼႃႇ မၼ်းတိုၵ်ႉမီးလၢႆၽၢႆႇ ဢၼ်ၽုတ်းပေႃႇဢွၵ်ႇမႃးယူႇၵူႈဝၼ်းၼႆႉ ႁဝ်းၶႃႈတေလႆႈတူၺ်းတိတ်းတၢမ်းၵၼ်ၵႂႃႇၶႃႈၼေႃႈ။ UWSA ၶဝ်တေၵႄႈၵဵမ်းၸိူင်ႉႁိုဝ် မိူၼ်ၸိူင်ႉမိူဝ်ႈလဵဝ်တႄႉ မၼ်းၵႄႈၵၼ်ၸိူင်ႉႁိုဝ်လႃႇၼႆ ၸွမ်ၽွင်းလူင်ထၵ်ႉသိၼ်ၼႆႉဝႃႈ ၶဝ်မီးသၢၵ်ႈသေႇလၵ်းထၢၼ်မၼ်းမူတ်းယဝ်ႉဢႃႈ ၶဝ်မီးမႃးၼၼ်ႉတႄႉၼေႃႈ။ တၢင်းၽၢႆႇ UWSA ၶဝ်ၵေႃႈဢွၵ်ႇမႃးၵႄႈဝႃႈ ၶဝ်ၼႆႉဢမ်ႇၵဵဝ်ႇၶွင်ႈၸွမ်းယႃႈၼႃႇ။ ၶဝ်ၸဝ်ႈၵေႃႈ ၶဝ်ၵေႃႈလႆႈၶိုၼ်းဢွၵ်ႇမႃးၵႄႈဝႃႈ ၶဝ်ဢမ်ႇၵဵဝ်ႇၶွင်ႈၸွမ်းယႃႈ ၶဝ်ပႆႇၽဵဝ်ႈယႃႈမဝ်းၵမ်ထႅင်ႈၵၼ်ၼႆ ၶဝ်ၼႆႉၼႃႇ။ ပေႃးဝႃႈမီးသၢၵ်ႈသေႇ မီးလၵ်းထၢၼ်မႃးၵၢဝ်ႇႁႃၵၼ်ၼႆ မၼ်းၵၢဝ်ႇႁႃၵၼ် ဢၼ်လွႆးလွႆး ၶဝ်ၵၢဝ်ႇႁႃၵၼ်ၼိူဝ်လူမ်း မၼ်းထုၵ်ႇလီပဵၼ် မၼ်းႁဵတ်းႁႂ်ႈသရေႇ တပ်ႉသိုၵ်းလူႉလႅဝ်ၼႃႇ။ တင်းသွင်ၽၢႆႇၶဵင်ႇတႃႉၵၼ်ၼေႃႈ၊ ၽၢႆႇၼိုင်ႈၵေႃႈဝႃႈဢမ်ႇလႆႈႁဵတ်း၊ ၽၢႆႇၼိုင်ႈၵေႃႈဝႃႈၶဝ်မီးသၢၵ်ႈသေႇမႃးၼိူဝ်ၼၼ်ႉတႄႉ လိူဝ်သေၼၼ်ႉၼႃႇ လိူဝ်ဝႃႈဢမ်ႇလႆႈႁဵတ်းဢဝ် တွပ်ႇဢၼ်ဝႃႈဢမ်ႇလႆႈႁဵတ်းၵေႃႈ သဵင်ႈၵႃႈၼႆႉ ဢွၵ်ႇမႃးတင်ႈၵႃႈႁူဝ်ၵၼ်ထႅင်ႈၼႆႉ ဢၼ်ၼၼ်ႉတႄႉ မၼ်းပွင်ႇဝႃႈပဵၼ်လွင်ႈယႂ်ႇယဝ်ႉၼၼ်ႉၶႃႈၼႃႇၼေႃႈ၊ မၼ်းပဵၼ်လွင်ႈယႂ်ႇယဝ်ႉၼႃႇ။ ၵူၺ်းၵႃႈ ယူႇတီႈတၢင်းမိူင်းထႆးတေဝၢင်းၽႅၼ်ၸတ်းၵၢၼ်ႁဵတ်းသၢင်ႈၵႂႃႇၸိူင်ႉႁိုဝ်၊ UWSA ၶဝ်တေႁပ်ႉမိုဝ်းၵႂႃႇဝၼ်းမိူဝ်းၼႃႈၸိူင်ႉႁိုဝ် ဢၼ်ၼၼ်ႉတႄႉ ႁဝ်းၶႃႈတေလႆႈသိုပ်ႇပႂ်ႉတူၺ်းၵၼ်ထႅင်ႈ ဝၼ်းတၢင်းၼႃႈၼႆၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ လိုၵ်ႉယဝ်ႉၼႆ တေမႃးႁူပ်ႉထူပ်းၺႃးပီႈၼွင်ႉၶဝ်ၵႃႈၼႆႉသေလႄႈ ယွၼ်းႁႂ်ႈပီႈၼွင်ႉၶဝ်ၵူႈၵေႃႉ လပ်းၽၼ်လီၵၼ် ၵူႈၵေႃႉၵူႈၸဝ်ႈသေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈၶႃႈ၊ မႂ်ႇသုင်ၶႃႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းလိုၵ်ႉ ၶမ်ႈၶိုၼ်းၼႆႉၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉၶႃႈ။